ဝၢၼ်ႈမိူင်းၼိုင်ႈလုၵ်ႈၼႆႉ မီးၵူၼ်းလၢၵ်ႇလၢႆး ၽၢၼ်မီးပီးယွမ် မီးၵူႈဢွင်ႈတီႈ။ ၵူၺ်းၵႃႈ ဢၼ်လႆႈၾၢင်ႉလႄႈ ဢၼ်လႆႈၵူဝ်ပဵၼ်ၽေးတႄႉ ပဵၼ်ၾိင်ႈယၢမ်ႈၵူၼ်းၵေႃႉလႂ်ၵေႃႉၼၼ်ႉ။ သင်မီးၵူၼ်းမေႃလၵ်ႉမေႃၸူၼ် ၵူၼ်းတင်းၼမ်လႆႈလိူတ်ႇမႆႈၸွမ်း။ ပေႃးဝႃႈမိူင်းဢမ်ႇမီးၶွပ်ႇမီးပိူင် ယိင်ႈၶႅၼ်းႁဵတ်းႁႂ်ႈၵူၼ်းၵေႃႇၵၢၼ်ႁၢႆႉလိူင်ၼမ်သေ ပႃးၵၼ်လူႉတင်းၸိုင်ႈမိူင်း။ ပေႃးတူၺ်းၼႂ်းမိူင်းတႆး ယွၼ်ႉၸုမ်းယိပ်းၵွင်ႈၵၢင်ႇလိူင်လႄႈ ၵၢၼ်ႁုၵ်ႉၵၢၼ်ႁၢႆႉၵေႃႈၼမ်။ မိူဝ်ႈလဵဝ်သိုၵ်းမၢၼ်ႈတႄႉဝႃႈ တႃႇမီးၶွပ်ႇမီးပိူင်ၼႆသေ ၶိုင်ၸတ်းသၽႃးဝႆႉယူႇ။ ၸွင်ႇတေၸၢင်ႈမီးငဝ်းလၢႆးဢၼ်ႁဵတ်းႁႂ်ႈၵူၼ်းၾိင်ႈယၢမ်ႈလူႉႁၢႆဝၢႆးလႆႈႁိုဝ်ၼႆ ၵမ်ႈၼမ်ၶႂ်ႈႁူႉ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပေႃးမႃးတူၺ်းငဝ်းလၢႆးၼႂ်းမိူင်းတႆးယၢမ်းလဵဝ် ဝဵင်းလႂ်မီးၽူႈလၵ်ႉၵူၼ်းၸူၼ်ၼမ်သုတ်း ဝဵင်းလႂ်ၵူၼ်းမိူင်းၵိၼ်းၸႂ်သုတ်းၼႆတႄႉ တေတွပ်ႇယၢပ်ႇယူႇ။ ၵွပ်ႈဝႃႈ ဢိင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်းသေ ၵူၼ်းမိူင်းဝဵင်းလႂ်ဝဵင်းၼၼ်ႉ လႆႈလိူတ်ႇမႆႈယူႇႁင်းၽႂ်မၼ်း။ ၽွင်းၸိူင်ႉၼႆ ၽူႈလၵ်ႉၵူၼ်းၸူၼ်ၼႆႉ ဢမ်ႇဝဵၼ်ႉဝၼ်းဝဵၼ်ႉၶိုၼ်း လၢၵ်ႈလၵ်ႉၸၵ်ႉၸူၼ် ဢမ်ႇလိူၵ်ႈတီႈလိူၵ်ႈတၢင်း မီးၵူႈပွၵ်ႉၵူႈယွမ်ႇၵူႈတီႈမိူၼ်ၵၼ်မူတ်း။ မိူင်းတႆးၼႆႉ ၸုမ်းယိပ်းၵွင်ႈၵၢင်ႇၵေႃႈ ၼမ်လၢႆၼႃႇဢႃးလႃးလႄႈ တႃႇၵဵပ်းၶေႃႈမုၼ်းပိူင်ၼႄဝႃႈ ဢွင်ႈတီႈလႂ်မီးၽေးၼမ် လူႉသုမ်းသင်ၼႆ တႅတ်ႈတေႃးၼၼ်ႉ ယၢပ်ႇႁႅင်း။ ၵူၼ်းမိူင်းၵေႃႈ ပေႃးၵဵဝ်ႇၸုမ်းယိပ်းၵွင်ႈၵၢင်ႇမႃးၼႆ ဢမ်ႇႁတ်းဢွၵ်ႇသဵင် ဢမ်ႇႁတ်းလၢတ်ႈ ၵူဝ်တုမ်ႉတိူဝ်ႉသၢႆၸႂ် ယွၼ်ႉဝႃႈ လႆႈယူႇတႂ်ႈဢႃႇၼႃႇသိုၵ်း ဢၼ်မီးၸမ်ၶဝ်တင်းပိုၵ်း။ တႄႇဢဝ် 2024 ၼၼ်ႉမႃး မိူင်းတႆးတူၵ်းပဵၼ်မိူင်းဢၼ်ဢမ်ႇမီးလွင်ႈႁူမ်ႇလူမ်ႈ။ တူၺ်းၼႂ်းၼႃႈသိုဝ်ႇၶၢဝ်ႇလႂ်ၵေႃႈ တႅမ်ႈတၢင်ႇလွင်ႈမိူင်းတႆးသုၵ်ႉၸွမ်းပၢင်တိုၵ်းသိုၵ်းသိူဝ်။ မိူင်းတႆးပွတ်းႁွင်ႇၼႆႉ ၸဵမ်မိူဝ်ႈပၢင်ယၢၼ်ႇသိုၵ်း 1027 တႄႇမီးမႃးၼၼ်ႉသေ ၽူႈလၵ်ႉၵူၼ်းၸူၼ်လႄႈ ၵူၼ်းတီႉၺွပ်းလွၵ်ႇငိုတ်ႈထႆၵိၼ်ငိုၼ်းလိူင်ႇၼမ်မႃး။ ဢၼ်ၵူၼ်းမိူင်းၵမ်ႉၵမ်ႉၺႃးၽေးလၵ်ႉၽေးၸူၼ်ၸိူဝ်းၼႆႉ ပဵၼ်လႃႈသဵဝ်ႈမူႇၸေႊၵူတ်ႉၶၢႆၸိူဝ်းၼႆႉ။ မိူၼ်ၼင်ႇလႃႈသဵဝ်ႈၼၼ်ႉ ၶၢဝ်းယၢမ်းပွတ်းပွတ်းၵူၺ်း လွင်ႈပၼ်ႇၵၢၼ်ၽွင်းငမ်းၵိုင်ႉၵၢင်ႉလႅၵ်ႈလၢႆႈလႄႈ ႁဵတ်းႁႂ်ႈပိူင်ၽွင်းငမ်းလုတ်ႈႁၢမ်းၼႂ်းၵႄႈမၼ်း။ မိူဝ်ႈပၢင်ယၢၼ်ႇသိုၵ်း 1027 ႁွပ်ႈသွင် ၼႂ်းပီ 2024 ၼၼ်ႉ သိုၵ်းၵူဝ်းၵၢင်ႉၵုမ်းလႆႈဝဵင်းလႃႈသဵဝ်ႈ။ ၸင်ႇၼၼ် ၵႃႈပဵၼ်ၵူၼ်းၵဵဝ်ႇၶွင်ႈသိုၵ်းမၢၼ်ႈလႄႈဢမ်ႇၵဵဝ်ႇ သူၼ်ႈသိၼ်းသၢၼ်ၵၼ်မူတ်း။ ဢၼ်လိူဝ်ၸႂ်ႁႅင်းတႄႉ ပဵၼ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းႁႃၸဝ်ႉၵိၼ်ၶမ်ႈ ၸိူဝ်းဢမ်ႇၵဵဝ်ႇၶွင်ႈသင်ၸွမ်းၵၢၼ်သိုၵ်း။ လွင်ႈသိုၵ်းၵူဝ်းၵၢင်ႉယိုတ်းၵုမ်းလႆႈလႃႈသဵဝ်ႈၼၼ်ႉ ၽူႈလဵပ်ႈႁဵၼ်းပိုၼ်းၶဝ်ယင်းတၵ်ႉဝႃႈ ပဵၼ်ပၢင်တိုၵ်းၵိုၵ်းပိုၼ်းလူင်ဢၼ်ၼိုင်ႈ ဢၼ်ၸုမ်းသိုၵ်းၸၢဝ်းၶိူဝ်းတိုၵ်းၵုမ်းလႆႈ တိူင်းသိုၵ်းလူင်ဢၼ်ၼိုင်ႈၼႆလူးၵွၼ်ႇ။ ယူႇဢမ်ႇႁိုင်ထိုင်မႃး ၼႂ်းလိူၼ်ဢေႇပရႄႇ 2025 ၼႆႉ ၶႄႇမိပ်ႇဢီးသႄႇယုင်း ႁႂ်ႈသိုၵ်းၵူဝ်းၵၢင်ႉထွႆဢွၵ်ႇလႃႈသဵဝ်ႈၶိုၼ်း။ လႃႈသဵဝ်ႈၼႆႉ ၵမ်းသိုၵ်းၸၢဝ်းၶိူဝ်းၶဝ်ႈၵုမ်း ၵမ်းသိုၵ်းမၢၼ်ႈၶဝ်ႈၵုမ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းလႃႈသဵဝ်ႈသုၵ်ႉၸႂ် မီးလွင်ႈလႅၵ်ႈလၢႆႈလၢႆလွင်ႈလႄႈ ပၵ်းပိူင်ၽွင်းငမ်းမိူင်းၵေႃႈ ဢမ်ႇၵႅၼ်ႇၶႅင် ဢမ်ႇတူၺ်းထိုင်လွင်ႈႁူမ်ႇလူမ်ႈၵူၼ်းမိူင်းလႆႈ။ ၸင်ႇၼၼ် ၵူၼ်းလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်မႃးထိုင်ႁႃႈၼႆႉ။ ႁိူၼ်းဢၼ်ၸဝ်ႈၶွင်ပၢႆႈၽေးဝႆႉၸူဝ်ႈၶၢဝ်းၸိူဝ်းၼၼ်ႉၵေႃႈ ၺႃးသွၵ်ႈၺႃးလၵ်ႉ။ ၵူၼ်းၸိူဝ်းဢမ်ႇၸၢင်ႈပၢႆႈၵေႃႈ ၺႃးတီႉၺွပ်းပဵၼ်တူဝ်ယိူဝ်ႇၵေႃႈမီးမႃး။ ဢမ်ႇၵွမ်ႉလႃႈသဵဝ်ႈၵူၺ်း ပွတ်းတၢင်းမူႇၸေႊ ၵူတ်ႉၶၢႆ သႅၼ်ဝီ ၸိူဝ်းၼႆႉၵေႃႈ ၵူၼ်းမိူင်းဢမ်ႇလႆႈယူႇလီငၢမ်း။ သိုၵ်းႁဵတ်းႁၢႆႉၵေႃႈၾၢႆႇၼိုင်ႈ ၽူႈလၵ်ႉၵူၼ်းၸူၼ်ၼမ်ၵေႃႈၾၢႆႇၼိုင်ႈ။ ပၢႆသိုဝ်ႈလိုဝ်ႈပၵ်းပိူင်ဢမ်ႇၵႅၼ်ႇၶႅင်ယဝ်ႉ ပၢင်တေႃႇလွင်းၸဵမ်တၢင်းၼွၵ်ႈလႄႈ ၼႂ်းဢွၼ်ႊလၢႆႊလိူင်ႇၼမ်လႄႈ ၾိင်ႈယၢမ်ႈၵူၼ်းမိူင်းၵေႃႈလူႉၸွမ်းထႅင်ႈ။ ၵူၼ်းပွတ်းႁွင်ႇၵေႃႉၼိုင်ႈလၢတ်ႈဝႃႈ ပၢင်တေႃႇလွင်းၼႆႉ ယူႇလၢႆလၢႆၵေႃႈႁဵတ်းယဝ်ႉ မီးပွႆးၵေႃႈႁဵတ်းယဝ်ႉ ပေႃးဢမ်ႇၶႂ်ႈလွတ်ႈသေတီႈ။ တေႃႈၼင်ႇပွႆးၵိၼ်ပွႆးလူႇ ယင်းမီးပၢင်တေႃႇလွင်းဝႃႈၼႆ။ ယွၼ်ႉပၢင်တေႃႇလွင်းလိူင်ႇလႄႈ ႁိူၼ်းၵူၼ်းမိူင်းၺႃးၸူၼ် ၺႃးယႃႉဢဝ်ၵႂႃႇၶိူင်ႈၸႂ်ႉၶူဝ်းသွႆၵူႈသႅၼ်းသႅၼ်း။ ၵူၼ်းလႃႈသဵဝ်ႈၵေႃႉၼိုင်ႈလၢတ်ႈၼင်ႇၼႆ။ ထုၵ်ႇၸႂ်ၽူႈႁၢႆႉ ၽူႈလိူင်ႇၶဝ်ယဝ်ႉဝႃႈ လႃႈသဵဝ်ႈၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းႁၢပ်ႇဢုပ်ႉတၢင်းၼႂ်းမၼ်းၼႃႇ တၢင်းၼွၵ်ႈၵေႃႈပဵၼ်ၵူဝ်းၵၢင်ႉၼႃႇ လုၵ်ႉတၢင်းၼွၵ်ႈမႃးႁဵတ်း ဝႃႈပၢႆႈၶၢမ်ႈဢွၵ်ႇဝဵင်းၵႂႃႇၵေႃႈ မၼ်းယဝ်ႉ မၼ်းဢမ်ႇတင်ႈၸွမ်းယွၵ်ႇၵၼ်။ မိူၼ်ၼင်ႇမူႇၸေႊၼၼ်ႉ ပဵၼ်ဝဵင်းဢၼ်တိတ်းၸပ်းလႅၼ်လိၼ်ၶႄႇလႄႈ ၸုမ်းၸႃးၽႅၼ်ႉၵေႃႈလိူင်ႇ ၵမ်းၵမ်းမီးလွင်ႈတီႉၺွပ်းၵူၼ်းမိူင်းပဵၼ်တူဝ်ယိူဝ်ႇ တႃႇထႆၵိၼ်ငိုၼ်း။ တႄႇမိူဝ်ႈသိုၵ်းယိုတ်းမိူင်းမႃးၼႆႉ ၵမ်းၵမ်းပဵၼ်။ ၵူၼ်းမူႇၸေႊၵေႃႉၼိုင်ႈလၢတ်ႈၼင်ႇၼႆ။ ၼႂ်းမူႇၸေႊၼႆႉ ၵူၼ်းၵွင်ႈၵေႃႇၵၢင်ႇၼမ် ၼမ်ဢႃးလႃးၼႆႉ ၽႂ်ၵေႃႈဢမ်ႇၶၢမ်ႇၽႂ် ၵူၼ်းၵူတ်ႇထတ်းမၼ်းၵေႃႈဢမ်ႇမီးဢႃႈ။ ပေႃႈမႄႈဢဝ်တီႈလႂ်မႃး ဝႃႈယွၼ်ႉႁၼ်သွင်ႇဝႆႉ သွင်ႇၸႂ် ၵူၼ်းၵမ်ႈၵွင်ႈၵၢင်ႇၼႂ်းပၵ်းပိူင်ၼႆႉ ဢမ်ႇၸႂ်ႈပၵ်းပိူင်ၼႆႉ ဢမ်ႇမီးၵူၼ်းၵူတ်ႇထတ်းမၼ်းၼႆႉ။ ပွတ်းႁွင်ႇၼႆႉ ဝၢႆးသေမီးမႃးပၢင်တိုၵ်းယၢၼ်ႇသိုၵ်း 1027 ယဝ်ႉၵေႃႈ မိူၼ်တင်ႈၸႂ်ပိုတ်ႇတိုဝ်ႉတၢင်းပၼ် ၵူၼ်းၵေႃႇၵၢၼ်ႁၢႆႉၵူႈၵေႃႉ ယိပ်းၵွင်ႈၵၢင်ႇလႆႈၼၼ်ႉယဝ်ႉ။ ပေႃးမီးၵွင်ႈယဝ်ႉ ၶဝ်ႁဵတ်းၵူႈလၢႆး။ မိူဝ်ႈဢမ်ႇမီးသၽႃး ဢမ်ႇမီးလူင်ပွင်ၸိုင်ႈဝႃႈဢမ်ႇမီး ၵမ်းၼႆႉ သိုၵ်းမၢၼ်ႈၽွတ်ႈလူင်ပွင်ၸိုင်ႈမႂ်ႇယဝ်ႉလႄႈ တေလီမႃးႁႃႉ တေႁၢႆႉထႅင်ႈ လူဝ်ႇပႂ်ႉတူၺ်းၵူၺ်းယဝ်ႉၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈ။ မိူၼ်ၼၼ်ၼင်ႇၵဝ်ႇ မိူင်းတႆးပွတ်းၸၢၼ်း တူၼ်ႈတီး ဢုမ်ႇပဝ်း ၵၢတ်ႇလေႃႉ ၸိူဝ်းၼႆႉ ဢမ်ႇထိုင်တီႈဝႃႈ ပၢင်တိုၵ်းမႃးပဵၼ်ၼႂ်းမိူင်းသေတႃႉ ၵူၼ်းပၢႆႈၽေးလၢႆတီႈလၢႆတၢင်းၵေႃႈ ၶဝ်ႈမႃးသွၼ်ႈယူႇဝႆႉလႄႈ ႁဵတ်းႁႂ်ႈမီးၵူၼ်းၵူႈသႅၼ်းပၢၼ်။ ၽွင်းၽူႈလၵ်ႉၸၵ်ႉၶုတ်ႈလိူင်ႇၼမ်မႃး ၼႂ်းဝဵင်းတူၼ်ႈတီးၼႆႉ ၵူၼ်းမိူင်းဢွၼ်ၵၼ်ၵႂႃႇတိူင်ႇလၢတ်ႈ တီႈၽူႈမီးပုၼ်ႈၽွၼ်းႁူင်းပလိၵ်ႈယူႇသေတႃႉ ဢမ်ႇမီးလွင်ႈႁႃတီႉၺွပ်းဢဝ်လိူင်ႈပၼ်။ ယွၼ်ႉၼၼ် ၵႂႃႇတိူင်ႇလၢတ်ႈၵေႃႈ လႆႈသဵင်ႈငိုၼ်းၸွမ်းၵူၺ်းယဝ်ႉၼႆ ၵူၼ်းပိုၼ်ႉတီႈလၢတ်ႈ။ မိူင်းတႆးပွတ်းၸၢၼ်းၼႆႉ ၵူၼ်းမႃးၶွၼ်ႈၵၼ်ၼမ်ၼႃႇဢႃးလႃးလႄႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈယၢပ်ႇ။ ၸင်ႇၼၼ် ၵူၼ်းၵေႃႇၵၢၼ်ႁၢႆႉၵေႃႈၼမ်မႃးၸွမ်း၊ ၵူၼ်းၵႂႃႇၸွမ်းတႃႈၸွမ်းတၢင်းၵူၺ်းၵေႃႈ ၺႃးၸူၼ်ၺႃးၺွပ်း။ မိူင်းတႆးပွတ်းဢွၵ်ႇၵေႃႈ ဢၼ်ႁၢင်ႈႁၢႆႉပဵၼ်ဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆး ပဵၼ်ဝဵင်းဢၼ်မီးႁူင်းၵႃႇသီႇၼူဝ်ႇ ပၢင်တေႃႇလွင်းၼမ်၊ ႁၢၼ်ႉၵိၼ်ၵျေႃႇ KTV လိူင်ႇ ယႃႈမဝ်းၵမ်လိူင်ႇ ၾိင်ႈယၢမ်ႈၵူၼ်းၼုမ်ႇလူႉငၢႆႈ ၵမ်းၵမ်းမီးၵူၼ်းတီႉၺွပ်းပဵၼ်တူဝ်ယိူဝ်ႇ။ တေႃႈၼင်ႇဝဵင်းၵဵင်းတုင် ၵူၼ်းမိူင်းလႆႈယူႇၵတ်းယူႇယဵၼ်မႃးတႃႇသေႇ ယင်းလႆႈၵူဝ်ၽူႈလၵ်ႉၸၵ်းၶူတ်ႇ။ ၼႂ်းလိူၼ်မၢတ်ႉၶျ် ဝၼ်းထီႉ 21 ပူၼ်ႉမႃးၼႆႉၵူၺ်းၵေႃႈ ႁိူၼ်းလင်ၼိုင်ႈ ၼႂ်းပွၵ်ႉ 4 ၸႄႈဝဵင်းၵဵင်းတုင် ၺႃးၵူၼ်းဢမ်ႇႁူႉၽၢႆႇႁႃႈၵေႃႉ ၶီႇၵႃးမႃးယႃႉၽၵ်းတူႁိူၼ်းသေ ၶဝ်ႈၸူၼ် ယိုဝ်းၸဝ်ႈႁိူၼ်းတၢႆၵေႃႉၼိုင်ႈဝႃႈၼႆ။ ဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႆႉတႄႉ သိုဝ်ႇတႂ်ႈသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ ပလိၵ်ႈမၢၼ်ႈတႃႈၶီႈလဵၵ်း တီႉလႆႈၵူၼ်းလၵ်ႉလူတ်ႉၶိူင်ႈသီႇၵေႃႉ ပႃးတင်းလူတ်ႉၶိူင်ႈႁူၵ်းလမ်း တေဢဝ်လိူင်ႈၶဝ်ႁႂ်ႈထိုင်တီႈဝႃႈၼႆယူႇ။ ၵူၺ်းၵႃႈ တႃႈၶီႈလဵၵ်းၼႆႉ လူတ်ႉၶိူင်ႈၵူၼ်းမိူင်းႁၢႆ ဢမ်ႇၼပ်ႉလမ်းမၼ်းလႆႈယဝ်ႉသေတႃႉ ထိုင်မိူဝ်ႈလဵဝ် ပလိၵ်ႈပႆႇဢဝ်ပၼ်လႆႈၶိုၼ်း ပႆႇတီႉလႆႈၵူၼ်းလၵ်ႉ။ ဝၼ်းထီႉ 24 လိူၼ်ၼႆႉၵူၺ်း တီႈဝဵင်းတႃႈၶီႈလဵၵ်း မီးၵူၼ်းၼုမ်ႇၸၢႆးသၢမ်ၵေႃႉ တေၶႂ်ႈသိုဝ်ႉၵႃးလမ်းၼိုင်ႈ သႅၼ်း တူဝ်ႇယူဝ်ႇတႃႇ ဢႅလ်ႇၽၢတ်ႉ ၼႆသေ ၶီႇဢွၵ်ႇၵႂႃႇ ဢမ်ႇပွၵ်ႈမႃးၶိုၼ်းႁၢၼ်ႉၼႆ။ ဢၼ်ၶီႇဢွၵ်ႇၵႂႃႇၼၼ်ႉၵေႃႉၼိုင်ႈ ဢၼ်ၵိုတ်းဝႆႉသွင်ၵေႃႉၼၼ်ႉတႄႉ ပလိၵ်ႈတီႉၺွပ်းဝႆႉယူႇသေတႃႉ ႁူႉဝႃႈၶဝ်လဵၼ်ႈၵေႃႉၵၼ်ပႆႇႁိုင်ၵႃႈႁိုဝ်လႄႈ ပႆႇႁူႉဝႃႈတေဢဝ်ၵႃးၵႂႃႇပႅတ်ႈၸိူင်ႉၼၼ်ဝႃႈၼႆ။ ပိူင်ပဵၼ်ဢၼ်လၢတ်ႈမႃးၸိူဝ်းၼႆႉ ၵမ်ႈၼမ်ပဵၼ်ယွၼ်ႉဝၢၼ်ႈမိူင်းဢမ်ႇမီးပၵ်းမီးပိူင်လွၼ်ႉလွၼ်ႉ ၼင်ႇႁိုဝ်တေမီးၶွပ်ႇမီးပိူင်သေ ၵုမ်းလႆႈၵူၼ်းၵေႃႇၵၢၼ်ႁၢႆႉၸိူဝ်းၼႆႉၵေႃႈ တူဝ်တႅၼ်းၼႂ်းသၽႃး ၸိူဝ်းလႆႈႁပ်ႉပုၼ်ႈၽွၼ်းတႅၼ်းၽွင်းၸိူဝ်းၼႆႉ လူဝ်ႇလႆႈသႂ်ႇၸႂ်ၼိူဝ်လွင်ႈၸိူဝ်းၼႆႉၵွၼ်ႇ။ ႁႂ်ႈပဵၼ်တႅၼ်းၽွင်းဢၼ်တေဢဝ်လွင်ႈၸိူဝ်းၼႆႉၵႂႃႇတၢင်ႇလၢတ်ႈသေ လူင်းမိုဝ်းႁဵတ်းလၢႆၶၵ်ႉတွၼ်ႈၵွၼ်ႇ ၸင်ႇတေမူၺ်ႉႁၢႆလႆႈၵူၼ်းလၵ်ႉၵူၼ်းၸူၼ် ၵူၼ်းၵေႃႇၵၢၼ်ႁၢႆႉၸိူဝ်းၼႆႉ။ ဢၼ်လွင်ႈယႂ်ႇၵေႃႈ ၽူႈၵုမ်းဝၢၼ်ႈၵုမ်းမိူင်းတင်းလၢႆ လူဝ်ႇမီးၸေႇတၼႃႇၼိူဝ်ၵူၼ်းမိူင်းတႄႉတႄႉလူးၵွၼ်ႇၼႆ တူဝ်တႅၼ်းတႅၼ်းၽွင်းၵူၼ်းမိူင်းပွတ်းၸၢၼ်းၵေႃႉၼိုင်ႈလၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။